မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 13 လိူၼ်ထူၼ်ႈ 11 2025 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၸုမ်းသိုၵ်းပျီႇတူႉၸိတ်ႉ မူႇၸေႊၼႆႉ ၽိတ်းမေႃးထဵင်ၵၼ်သေလႄႈ ယိုဝ်းၵၼ်တၢႆသွင်ၵေႃႉၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈၼေႃႈ။ ၸုမ်းသိုၵ်းပျီႇတူႉၸိတ်ႉ ဢၼ်တူင်ႉၼိုင်ပၵ်းသဝ်းဝႆႉတီႈဝဵင်းမူႇၸေႊ လႅၼ်လိၼ်တႆးၶႄႇၼၼ်ႉ မီးလွင်ႈၽိတ်းမေႃးထဵင်ၵၼ်သေလႄႈ ထိုင်တီႈလႆႈယိုဝ်းၵၼ်တၢႆသွင်ၵေႃႉၼႆ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ သိုပ်ႇလၢတ်ႈၼႄၼင်ႇၼႆ။ လွင်ႈၼႆႉလႆႈပဵၼ်ၵႂႃႇ မိူဝ်ႈၼႂ်းဝၼ်းထီႉ 7 လိူၼ်ၼူဝ်ႇဝႅမ်ႇပႃႇ တီႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၼၼ်ႉ ၽူႈၶဝ်ႈၸုမ်းပျီႇတူႉၸိတ်ႉ ၶုၼ်သိုၵ်းၵေႃႉၼိုင်ႈ မဝ်းလဝ်ႈသေလႄႈ ဢဝ်ၵွင်ႈယိုဝ်း ၵူၼ်းသိုၵ်းပႃႈတႂ်ႈမၼ်းသွင်ၵေႃႉ လႆႈႁူႉၸွမ်းၼင်ႇၼႆၼႆၶႃႈၼေႃႈ။ ထိုင်တီႈဢဝ်ၵွင်ႈယိုဝ်းၶိုၼ်း လုၵ်ႈၼွင်ႉတပႄးၸဝ်ႈၵဝ်ႇၼႆႉ ဢမ်ႇၸႂ်ႈမဝ်းလဝ်ႈၵူၺ်းယဝ်ႉ ၶႃႈထၢင်ႇလႄႈ လႅပ်ႈတေမဝ်းပႃးယႃႈယူႇၼႆၶႃႈၼေႃႈ။ တပႄးမၼ်းသွင်ၵေႃႉ ယွၼ်းၶႂၢင်ႉဢွၵ်ႇၵႂႃႇတၢင်းၼွၵ်ႈ ၵူၺ်းၵႃႈ ၽူႈၵွၼ်းသိုၵ်းၶဝ် ဢမ်ႇပၼ်ၶႃၵႂႃႇႁိုဝ်ဢမ်ႇႁူႉ။ ၶဝ်သွင်ၵေႃႉၵေႃႈ လႆႈမီးလွင်ႈထဵင်မေႃးၵၼ် တင်းသြႃႇၶဝ်သေလႄႈ သြႃႇၶဝ်ၼၼ်ႉ ဢဝ်ၵွင်ႈယိုဝ်းၶႃသွင်ၵေႃႉ လႆႈတၢႆၵႂႃႇတီႈၼၼ်ႈၵမ်းလဵဝ်ၼႆၶႃႈ။ ထၢင်ႇလႄႈၵေႃႈ သြႃႇၶဝ်ၼႆႉ မၼ်းတေလႅပ်ႈပေၵိၼ်လဝ်ႈဝႆႉၶႃႈၼႆ။ ၶႃႈထၢင်ႇလႄႈၵေႃႈ ၸုမ်းၶဝ်ၼႆႉ ပဵၼ်ၸုမ်းပျီႇတူႉၸိတ်ႉမဵဝ်းမႃႉၵူၺ်း ဝႃႈၼႆၶႃႈ။ ၽူႈမီးၸၼ်ႉဢၼ်ပူၼ်ႉပႅၼ်ယိုဝ်းၶိုၼ်းတပႄးၼၼ်ႉ လႆႈႁူႉဝႃႈ ဝၢႆးသေမၼ်းယိုဝ်းတၢႆတပႄးသွင်ၵေႃႉယဝ်ႉ မၼ်းဢွၵ်ႇပၢႆႈၵႂႃႇၼႆၶႃႈ။ မိူဝ်ႈၼႂ်းဝၼ်းထီႉ 19 လိူၼ်ၸၼ်ႇဝႃႇရီႇၼၼ်ႉၵေႃႈ ပျီႇတူႉၸိတ်ႉမၢၼ်ႈပဵင်းၼႆၶႃႈၼေႃႈ ဢၼ်မီးဝႆႉတီႈၼႂ်းဝဵင်းမူႇၸေႊၼၼ်ႉ ဝၢႆးသေၵိၼ်ယႃႈမဝ်းၵမ် လူၼ်ႉလိူဝ်ႁႅင်းယဝ်ႉ ၶဝ်ႈၼင်ႇၵၼ် ၶိုၼ်းယိုဝ်းၵၼ်သေလႄႈ ႁဵတ်းႁႂ်ႈၵူၼ်းသိုၵ်းလႆႈလူႉတၢႆၵႂႃႇၼိုင်ႈၵေႃႉၼႆၶႃႈ။ တီႈဝဵင်းမူႇၸေႊ ဢၼ်ၶွင်ႇသီႇသိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉ ၸုမ်းသိုၵ်းပျီႇတူႉၸိတ်ႉၼင်ႇၵၼ်ၵေႃႈ ၵႆႉၵႆႉမီးလွင်ႈပိုတ်းယိုဝ်းၵၼ်ၶိုၼ်ႈမႃး လၢႆပွၵ်ႈလၢႆၵမ်းယဝ်ႉ ဝႃႈၼႆၶႃႈ။ တီႈဝဵင်းမူႇၸေႊၼၼ်ႉ ၼွၵ်ႈလိူဝ်သေ ၶွင်ႇသီႇသိုၵ်းမၢၼ်ႈယဝ်ႉ မီးၸုမ်းသိုၵ်းပျီႇတူႉၸိတ်ႉ ဢၼ်ယူႇပႃႈတႂ်ႈသိုၵ်းမၢၼ်ႈၼၼ်ႉထႅင်ႈ လၢႆမူႇလၢႆၸုမ်းသေလႄႈ ၸုမ်းသိုၵ်းပျီႇတူႉၸိတ်ႉၸိူဝ်းၼၼ်ႉ ၵဵဝ်ႇၶွင်ႈၸွမ်းၵၢၼ်ၵျႃးၽႅၼ်ႉ ပၢင်တေႃႇပၢင်လွင်း ၶၢႆယႃႈမဝ်းၵမ်လႄႈ မီးႁူင်းမိပ်ႇၼူတ်ႈၼၢင်းယိင်းၶၢႆတူဝ် ၸိူဝ်းၼႆႉဝႆႉသေလႄႈ ၸဝ်ႈၶွင်ၸိူဝ်းၼႆႉ လႆႈသႂ်ႇသၢင်ႈၶွၼ်ႇပၼ် တီႈတပ်ႉသိုၵ်းမၢၼ်ႈပႃးထႅင်ႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ ၸုမ်းသိုၵ်းပျီႇတူႉၸိတ်ႉၼင်ႇၵၼ် တီႈဝဵင်းမူႇၸေႊ ပိုတ်းယိုဝ်းၵၼ်ၶိုၼ်းၼႆၶႃႈၼေႃႈ။ ဢၼ်ၼႆႉတေဝႃႈ သြႃႇၶဝ် ယိုဝ်းတၢႆတပႄးၸဝ်ႈၵဝ်ႇ သွင်ၵေႃႉၵမ်းလဵဝ်ၼႆၶႃႈၼႃႇ။ တေလႆႈဝႃႈ ဢမ်ႇၸႂ်ႈလႆႈဝႃႈမဝ်းလဝ်ႈၵူၺ်းၼႆၶႃႈ လႅပ်ႈတေမဝ်းပႃးယႃႈမဝ်းၵမ်ယူႇ ၶႃႈထၢင်ႇလႄႈ ၶႃႈလွင်ႈဝူၼ်ႉဝႆႉၸိူင်ႉၼႆၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ ၵွၼ်ႇပႆႇထွႆဢွၵ်ႇ တီႈဝဵင်းမိူင်းၵုတ်ႈၼၼ်ႉ ၽၢႆႇသိုၵ်းတဢၢင်း TNLA ပၼ်ဢၶႂၢင်ႉၵူၼ်းမိူင်း ၶုတ်းသႅင် တီႈပၢင်ႇၵွပ်ႉမိူင်းၵုတ်ႈသေလႄႈ ၶိုၼ်းၵဵပ်းဢဝ်သုၼ်ႇ တီႈၵူၼ်းၶုတ်း 70 ဝၢၵ်ႈ 70% ၼႆၶႃႈၼေႃႈ။ တေလႆႈဝႃႈၼမ်တႄႉတႄႉၼႆၶႃႈ။ ၵူၼ်းၶုတ်းမၼ်းတႄႉတႄႉၼႆႉ လႆႈဢဝ် 30% ၵူၺ်းၼႆၶႃႈ။ ၵူၺ်းၵႃႈ တၢင်းၽၢႆႇ TNLA ၶဝ်သမ်ႉမႃးၵဵပ်းဢဝ်တီႈၵူၼ်းၶုတ်းၼၼ်ႉ 70% ၼႆၶႃႈ။ ၼင်ႇႁိုဝ်ၽႆးသိုၵ်းတေဢမ်ႇလၢမ်းၶဝ်ႈၼႂ်းၸႄႈဝဵင်းၼမ်ႉသၼ်ႇမၢၼ်ႈတူင်ႈ ပိုၼ်ႉတီႈဢၼ်မီးၸၢဝ်းပလွင်ၶဝ်ယူႇသဝ်းၼမ်ၼၼ်ႉ တီႈဝဵင်းမိူင်းၵုတ်ႈတိူင်းတလိူဝ်ႇ ဢၼ် TNLA ၶဝ် ၶိုၼ်းပၼ်ၶွင်ႇသီႇသိုၵ်းမၢၼ်ႈ TNLA ပၼ်ၶႂၢင်ႉၵူၼ်းမိူင်းၶုတ်းသႅင် တီႈၼႂ်းပၢင်ႇလဵၼ်ႈၵွပ်ႉမိူင်းၵုတ်ႈသေလႄႈ သိမ်းဢဝ်သႅင် ဢၼ်ၵူၼ်းမိူင်းၶုတ်းလႆႈမႃးၼၼ်ႉ 70 ဝၢၵ်ႈၼႆၶႃႈ။ ဝၢႆးသေသိုၵ်းလွႆ TNLA ၽွမ်ႉလႆႈၸႂ် တႃႇတေဢဝ်မိူင်းၵုတ်ႈၶိုၼ်းပၼ်ၶွင်ႇသီႇသိုၵ်းမၢၼ်ႈယဝ်ႉၼၼ်ႉ ယၢမ်းလဵဝ် ၶဝ်ဢဝ်ဢွင်ႈတီႈပၢင်ႇလဵၼ်ႈၵွပ်ႉမိူင်းၵုတ်ႈ မၢင်ဢွင်ႈတီႈ ဢၼ်ယၢမ်ႈပၼ်သုၼ်ႇတီႈၸုမ်းသိုၵ်းဝႃႉ UWSA လႄႈ ၸဝ်ႈၶွင်ႁူင်းၵၢၼ်ၶုတ်းသႅင် ၶဝ်ႈမႃးၶုတ်း မိူဝ်ႈဝၼ်းတၢင်းၼၼ်ႉ ပၼ်ၶႂၢင်ႉႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ၶဝ်ၶုတ်းသေလႄႈ ၶိုၼ်းၵဵပ်းဢဝ်သုၼ်ႇတႃႇၶဝ် 70 ဝၢၵ်ႈပၢႆၼႆၶႃႈ။ ၵဵဝ်ႇလွင်ႈၼႆႉသေလႄႈ ၵူၼ်းမိူင်းၼႂ်းပိုၼ်ႉတီႈဝဵင်းမိူင်းၵုတ်ႈၵေႃႉၼိုင်ႈလၢတ်ႈဝႃႈ ဢွင်ႈတီႈဢၼ်ၶဝ်ပၼ်ၶႂၢင်ႉၵူၼ်းမိူင်းၼႂ်းပိုၼ်ႉတီႈၶဝ်ၶုတ်းၼၼ်ႉ မိူဝ်ႈဝၼ်းတၢင်းတႄႉၵေႃႈ ပိုၼ်ႉတီႈဢၼ်ၼႆႉ ပၼ်တပ်ႉသိုၵ်းဝႃႉ UWSA လႄႈ ၸဝ်ႈၶွင်ႁူင်းၵၢၼ်ၶုတ်း ၶဝ်ၶုတ်းဝႆႉ ၵူၺ်းဢမ်ႇလႆႈၶုတ်းဢဝ်လၢႆလၢႆ ပေႃးလႆႈသႅင်မႃးတႄႉၵေႃႈ တေလႆႈပၼ်ၶိုၼ်း TNLA ၶဝ်မွၵ်ႈ 70 ဝၢၵ်ႈ ဝႃႈၼႆၶႃႈ။ ပၢင်ႇလဵၼ်ႈၵွပ်ႉမိူင်းၵုတ်ႈၼႆႉ ပဵၼ်တီႈဢၼ်သႅင်ဢွၵ်ႇၼမ်လိူဝ်ပိူၼ်ႈသုတ်းသေလႄႈ ယၢမ်းလဵဝ် တီႈဝဵင်းမိူင်းၵုတ်ႈၼႆႉ ၸဝ်ႈၶွင်ႁူင်းၵၢၼ်ၶွမ်ႇပၼီႇၶုတ်းသႅင်ၶဝ် ၵမ်ႈၽွင်ႈၵေႃႈ တင်းတိုၵ်ႉသိုပ်ႇၶုတ်းဝႆႉယူႇ ဝႃႈၼႆၶႃႈဢေႃႈ။ ဝၢႆးသေ ၶွင်ႇသီႇသိုၵ်းမၢၼ်ႈ တင်းသိုၵ်းပလွင် TNLA ၶဝ် လႆႈၸႂ်ၵိုတ်းတိုၵ်း ၸွမ်းၼင်ႇမိူင်းၶႄႇတိုၵ်းသူၼ်းယဝ်ႉၼၼ်ႉ TNLA တေဢဝ်ၸႄႈဝဵင်းမိူင်းၵုတ်ႈ လႄႈ ၸႄႈဝဵင်းမိူင်းမိတ်ႈၼႆႉၼေႃႈ ဢၼ်ၶဝ်ၵုမ်းၵမ်ၼၼ်ႉ မွပ်ႈပၼ်ၶွင်ႇသီႇသိုၵ်းမၢၼ်ႈၼႆၶႃႈ။ ဝၢႆးသေ ၶွင်ႇသီႇသိုၵ်းမၢၼ်ႈ တင်း TNLA လႆႈၸႂ်ၵိုတ်းတိုၵ်း ၸွမ်းၼင်ႇမိူင်းၶႄႇ သူၼ်းဢီးယဝ်ႉၼၼ်ႉသေလႄႈ တပ်ႉသိုၵ်းလွႆ TNLA ၶဝ် တေဢဝ်မိူင်းၵုတ်ႈ လႄႈ မိူင်းမိတ်ႈ ဢၼ်ၶဝ်ၵုမ်းၵမ်ဝႆႉၼၼ်ႉ မွပ်ႈပၼ်ၶိုၼ်းတီႈၶွင်ႇသီႇသိုၵ်းမၢၼ်ႈယဝ်ႉၼႆသေတႃႉ ၵူၺ်းၵႃႈ တၢင်းၽၢႆႇၸုမ်း PDF ဢၼ်လႆႈထုၵ်ႇ TNLA သုၼ်ႇသၢႆၼင်ၶဝ်သေလႄႈ ၶၢမ်ႇသုမ်းၼိူဝ်ႉသုမ်းလိူတ်ႈသေ ၶဝ်ပွႆးတိုၵ်းၸွမ်း TNLA ၶဝ် သိမ်းဢဝ်လႆႈဝဵင်းၸိူဝ်းၼႆႉ ဢမ်ႇယွမ်းသုတ်ႉထွႆဢွၵ်ႇပၼ်လႄႈ တႃႇသိုၵ်းမၢၼ်ႈတေဢဝ်ၶိုၼ်းသွင်ၸႄႈဝဵင်းၼၼ်ႉ မၼ်းဢမ်ႇပႆႇငၢႆႈငၢႆႈ။ ၵွပ်ႈပိူဝ်ႈၼၼ် သိုၵ်းမၢၼ်ႈၶဝ် တေ တေလႆႈတိုၵ်းတေႃးၵၼ်တင်းၸုမ်း PDF ၶဝ်ထႅင်ႈလူးၵွၼ်ႇၼႆၶႃႈ။ ပေႃးထိုင်မႃးၼႂ်းဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇၼၼ်ႉ သိုၵ်းလွႆ TNLA ၶဝ်တေၵိုတ်းၵၢၼ်ၽွင်းငမ်း ၼႂ်းၸႄႈဝဵင်းမိူင်းၵုတ်ႈလႄႈ ၼႂ်းၸႄႈဝဵင်းမိူင်းမိတ်ႈသေလႄႈ ပေႃးထိုင်မႃးၼႂ်းဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇၼၼ်ႉသမ်ႉ TNLA တေလႆႈထွၼ်တူဝ်ဢွၵ်ႇသွင်ၸႄႈဝဵင်းၼႆႉၵႂႃႇတင်းမူတ်းၼႆၶႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းမိူင်းၵုတ်ႈၼႆၶႃႈၼေႃႈ။ တၢင်းၽၢႆႇ TNLA ၼႆႉၼႆၶႃႈ ဝူၼ်ႉဝႃႈတူဝ်ၸဝ်ႈၵဝ်ႇတေဢမ်ႇလႆႈဢုပ်ႉပိူင်ႇၼႂ်းဝဵင်းမိူင်းၵုတ်ႈယဝ်ႉလႄႈ ၸင်ႇႁွင်ႉ ၸင်ႇၸႂ်ႉႁႂ်ႈၸုမ်းၶုတ်းသႅင် ၵူၼ်းမိူင်းၼႂ်းပိုၼ်ႉတီႈၼႆႉၼေႃႈ မႃးၶုတ်းသႅင် ယဝ်ႉၵေႃႈ ပေႃးဝႃႈလႆႈသႅင်မႃးယဝ်ႉ ၼႂ်း 100% ၼႆႉၼႆၼေႃႈ ၶဝ်တေသိမ်းဢဝ်ၵႂႃႇ 70% ၼႆၶႃႈဢေႃႈ။ တေလႆႈဝႃႈၵူၼ်းၶုတ်းမႃးၼႆႉ တေလႆႈ 30% ၵူၺ်း လႆႈဢေႇတႄႉတႄႉၼင်ႇၵဝ်ႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၽူႈၼမ်းၶႄႇၵဝ်ႈၵၢင်ႉ ဢၼ်ၺႃးမိူင်းၶႄႇ ဢဝ်မိူဝ်းပၼ်တၢမ်ႇတၢႆဝႆႉၼၼ်ႉ တၢႆၵႂႃႇႁင်းၵူၺ်းတီႈႁူင်းယႃၼႆၶႃႈ။ ပႆႇသျူဝ်ႇၶဵင်း ဢႃႇယု 75 ပီ ႁူဝ်ပဝ်ႈသိုၵ်းၵဝ်ႈၵၢင်ႉ ဢၼ်ၺႃးမိူင်းၶႄႇတီႉၺွပ်းဢဝ် မိူဝ်းတႅပ်းတတ်းတြႃးသေလႄႈ ပူင်ဝႆႉတူဝ်တၢမ်ႇတၢႆ မိူဝ်ႈၼႂ်းဝၼ်းထီႉ 4 လိူၼ်ထူၼ်ႈ 11 2025 ဝၼ်းဢင်းၵၢၼ်း မိူဝ်ႈပူၼ်ႉမႃးၼႆႉ သိုၵ်းၵဝ်ႈၵၢင်ႉ ၵိုင်ႉၵၢင်ႉလႆႈၶဝ်ႈႁူင်းယႃသေလႄႈ လူႉတၢႆၵႂႃႇ ၼႂ်းဝၼ်းထီႉ 11 လိူၼ်ထူၼ်ႈ 11 2025 ၼၼ်ႉယဝ်ႉၼႆၶႃႈ။ ဝၢႆးလင်ၺႃးလုမ်းတြႃးသႅၼ်ၵႅၼ်ႇ ၸဵမ်မိူင်းၵႂၢင်ႇတူင်ႇ မိူင်းၶႄႇၼႆႉၼေႃႈ လႆႈပူင်တူဝ်တၢမ်ႇတၢႆယဝ်ႉ ထႅင်ႈဝၼ်းၼိုင်ႈ ၼႂ်းဝၼ်းပုတ်ႉ ဝၼ်းထီႉ 5 လိူၼ်ထူၼ်ႈ 11 2025 ၼၼ်ႉ ပႆႇသျူဝ်ႇၶဵင်း ၵိုင်ႉၵၢင်ႉဢမ်ႇယူႇလီလႄႈ ထိုင်တီႈလႆႈၶဝ်ႈႁူင်းယႃသေ လူႉတၢႆၵႂႃႇႁင်းၵူၺ်းၼႆ တၢင်းသိုဝ်ႇၶၢဝ်ႇ BBC ႁၢႆးငၢၼ်းဝႆႉၼင်ႇၼႆ။ လုၵ်ႈၸၢႆးမၼ်း ပၢႆးယိင်ႇသျၢင်း ယၢင်ႇလီႇၶျၢင်း လႄႈ ႁူႇသျၢဝ်ႇၵႅင်း လႄႈတင်း ၶိၼ်ၵွင်ယီႇ ၶဝ်ႁႃႈၵေႃႉၼႆႉ လုမ်းတြႃးမိူင်းၶႄႇ တႄႇၵူတ်ႇထတ်းတူဝ်တၢမ်ႇ ၸဵမ်မိူဝ်ႈလိူၼ်ၵျူႇလၢႆႇပူၼ်ႉမႃးသေလႄႈ ၶႃႈမႃးပၼ်တူဝ်တၢမ်ႇတၢႆ ၼႂ်းႁူဝ်လိူၼ်ၼူဝ်ႇဝႅမ်ႇပႃႇၼႆႉ မၢပ်ႇမႂ်ၼႄဝႆႉတၢင်းၽိတ်းၵျႃးၽႅၼ်ႉ ဢိၵ်ႇလၢႆလၢႆဢၼ်ၼႆၶႃႈ။ တီႈပၢင်ဢၢၼ်ႇၽိုၼ်လိၵ်ႈ ဢၼ်ၵဵဝ်ႇလူၺ်ႈတၢင်းၽိတ်း ၸုမ်းပၢႆးသျူဝ်ႇၶဵင်း တီႈလုမ်းတြႃးၼၼ်ႉ ပႃးဝႆႉဝႃႈ ၸဝ်ႈၼႃႈတီႈမိူင်းၶႄႇ တင်ႈၸႂ်ၵႂႃႇထိုင်တီႈဝဵင်းလဝ်ႉၵၢႆႇ ၽွင်းပၢင်တိုၵ်းၽႅၼ်ၵၢၼ်ယၢၼ်သိုၵ်း 1027 ၼၼ်ႉသေလႄႈ ၵႂႃႇၵဵပ်းလၵ်းထၢၼ်သၢၵ်ႈသေႇ တီႈၵူၼ်းမိူင်း 1000 ပၢႆ လႆႈၶေႃႈမုၼ်းၵဵဝ်ႇၵပ်းလွင်ႈပၢႆးသျူဝ်ႇၶဵင်း ၵဵဝ်ႇၶွင်ႈၸွမ်းလွင်ႈၵျႃးၽႅၼ်ႉ ၵၢၼ်ၵႃႉယႃႈမဝ်းၵမ် လႄႈတင်းႁူင်းမႄႈမွၵ်ႇယႃသေ ႁူၺ်းသူၼ်းသၢဝ်ဢွၼ်ႇ ဢိၵ်ႇပႃးတင်းၵူၼ်းၼုမ်ႇတင်းၼမ် သူင်ႇႁူင်းၶၢႆတူဝ် ဢိၵ်ႇပႃးတင်းတၢင်းၽိတ်း လွင်ႈၵိၼ်သူးၵိၼ်လၢပ်ႈ ၵၢၼ်ၶႃႈႁႅမ်ၵူၼ်းတၢႆ ၸိူဝ်းၼႆႉတင်းၼမ် ဝႃႈၼႆၶႃႈ။ လုမ်းတြႃးမိူင်းၶႄႇ ဢၢၼ်ႇပႃးဝႆႉ ပၢႆးသျူဝ်ႇၶဵင်းၼႆႉ သူင်ႇပျီႇတူႉၸိတ်ႉ ဢၼ်မၼ်းလဵင်ႉဝႆႉၸိူဝ်းၼၼ်ႉ ၵႂႃႇဢဝ်ႁူမ်ႇလူမ်ႈပၼ် ႁူင်းၵၢၼ်ၵျႃးၽႅၼ်ႉလႄႈ သင်ဝႃႈ ၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႇလၢႆးၼႆႉ ပၼ်ၵၢၼ်လႆႈလီငၢမ်း။ မၼ်းၸၢႆးၼႆႉ ပဵၼ်ႁူဝ်ၼႃႈၸုမ်းၵျႃးၽႅၼ်ႉသေလႄႈ လွၵ်ႇလႅၼ်ၵိၼ်ငိုၼ်းၵူၼ်းတၢင်းလုမ်ႈၾႃႉဝႆႉ 30,000 ၵမ်း လႆႈငိုၼ်းပဵၼ်မိုၼ်ႇလၢၼ်ႉယွၼ်ႇ။ လိူၼ်ၼၼ်ႉ ပၢႆးသျူဝ်ႇၶဵင်းၼႆႉ ႁဵတ်းဢွၵ်ႇယႃႈမဝ်းၵမ် ၶၢႆဢမ်ႇယွမ်း 11 တၼ်ႇ ဝႃႈၼႆၶႃႈ။ ၶိူဝ်းႁိူၼ်းယႂ်ႇၶႄႇၵဝ်ႈၵၢင်ႉ ၼႂ်းမိူင်းမၢၼ်ႈ ဢၼ်ပဵၼ်ၶိူဝ်းႁိူၼ်း ပၢႆး ဝေႇမိင် လႄႈ ဢိၵ်ႇပႃးတင်းသီႇဢၼ်ၼႆႉ ၺႃးမိူင်းၶႄႇ လိုပ်ႈလမ်းတီႉၺွပ်း လူၺ်ႈတၢင်းၽိတ်းယႃႈမဝ်းၵမ် တၢင်းၽိတ်းၵျႃးၽႅၼ်ႉ ၸိူဝ်းၼႆႉသေလႄႈ ဢဝ်ၵႂႃႇၵုမ်းၶင်ဝႆႉတီႈမိူင်းၶႄႇတင်းၼမ်။ ယၢမ်းလဵဝ်ၵေႃႈ တိုၵ်ႉလႆႈၶိုၼ်ႈလုမ်းတြႃးဝႆႉယူႇၵေႃႈမီး ၵူၺ်းၵႃႈဝႃႈ ဢၼ်ပၼ်တူတ်ႈတၢမ်ႇတၢႆၵႂႃႇၵေႃႈမီးတင်းၼမ်ၼႆၶႃႈ။ မိူဝ်ႈၽွင်းလိူၼ်တီႇသႅမ်ႇပႃႇပူၼ်ႉမႃးၼႆႉၵေႃႈ လုမ်းတြႃးမိူင်းၶႄႇ ပၼ်တူတ်ႈတၢမ်ႇတၢႆ တေႃႇၶိူဝ်းႁိူၼ်းမိင် ဢၼ်ပဵၼ်ၽူႈမၢၵ်ႈၵူၼ်းမီး လူင်ၶိူဝ်းၵဝ်ႈၵၢင်ႉ 11 ၵေႃႉၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇ ဢၼ်ၺႃးတၢမ်ႇတၢႆတီႈမိူင်းၶႄႇၼၼ်ႉၼႆၼေႃႈ ဢၼ်ၵဵဝ်ႇၶွင်ႈၵၼ်တင်းၵျႃးၽႅၼ်ႉၼၼ်ႉ လႆႈလူႉသဵင်ႈတၢႆၵႂႃႇတီႈႁူင်းယႃၼႆၼေႃႈ ဢမ်ႇတၼ်းလႆႈပၼ်တၢမ်ႇတၢႆၼၼ်ႉၶႃႈၼေႃႈ တၢႆၵႂႃႇဢွၼ်တၢင်းၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။